မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမၢၵ်ႇႁေႃ မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ တီႈမိူင်းမိူင်းၼႆႉၼႆႉ ၾႆးလပ်းမွတ်ႇၵႂႃႇပတ်းပိုၼ်ႉတူဝ်ႈမိူင်းယဝ်ႉ တိူဝ်ႉၶိူဝ်းၵူၼ်းပဵၼ် 10 လၢၼ်ႉ ၸိူဝ်းၼႆႉၼႆၶႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ၵိူတ်ႇၶိုၼ်ႈမိူဝ်ႈၽွင်းၵၢင်ၶမ်ႈ ဝၼ်းထီႉ 2 လိူၼ်ထူၼ်ႈ 8 ပီ 2026 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၼႆဢေႃႈ။ ၾႆးၾႃႉၸၢတ်ႈၸိုင်ႈမိူင်းၶိဝ်းပႃး UNE ၼႆႉ ပိုၼ်ၽၢဝ်ႇဝႃႈ ၾႆးၾႃႉၼႆႉ လႆႈလပ်းမွတ်ႇၵႂႃႇပတ်းပိုၼ်ႉတူဝ်ႈမိူင်းယဝ်ႉ ႁဵတ်းၸိူင်ႉၼႆၶႃႈ။ ပွၵ်ႈၵမ်းၼႆႉၼႆႉ တေလႆႈဝႃႈပဵၼ်ပွၵ်ႈၵမ်းတီႈဢၼ်ၾႆးၾႃႉလပ်းမွတ်ႇတင်းဝၢၼ်ႈတင်းမိူင်းၼႆႉ ပဵၼ်ပွၵ်ႈၵမ်းတီႈသီႇ ၼႂ်းၶၢဝ်းတၢင်းဢမ်ႇထိုင် 1 လိူၼ်ၶႃႈ။ ၼႆႉၵေႃႈ မၼ်းၼႄႁႂ်ႈႁၼ်ထိုင်ဝႃႈ တီႈမိူင်းၼႆႉၼႆႉ ႁူပ်ႉထူပ်းၺႃးလွင်ႈၶဵင်ႇတႃႉၾၢႆႇႁႅင်းထၢတ်ႈၼႆႉ ၼင်ႇတႄႉတႄႉဝႃႈဝႃႈယဝ်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်းမွၵ်ႈ 10 လၢၼ်ႉၵေႃႉၶႃႈ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼေႃႈ ယူႇလူၺ်ႈလွင်ႈတၢင်းလပ်းသိင်ႇ ယူႇၼႂ်းၵႄႈလပ်းသိင်ႇ ၸိူင်ႉၼင်ႇဝႃႈၼၼ်ႉၼေႃႈၶႃႈ။ မၼ်းမီးၾႆးၾႃႉၸႂ်ႉယဝ်ႉၶႃႈၼေႃႈ။ လိူဝ်သေဝႃႈ ၵူၼ်းဝၢၼ်ႈၵူၼ်းမိူင်း လႆႈယူႇၼႂ်းၵႄႈလပ်းသိင်ႇ လပ်းသိင်ႇၽိုတ်ႉၽိုတ်ႉ ဝႃႈသင်ဝႃႈၸိူင်ႉၼႆယဝ်ႉၵူၺ်း ဢမ်ႇၶႃႈၶႃႈၼေႃႈ တိူဝ်ႉၶိူၵ်ႈပႃး ပိုၼ်ႉတီႈဢၼ်လူဝ်ႇၸႂ်ႉၾႆးၾႃႉၼႆႉ မၼ်းၸိူင်ႉႁူင်းယႃ ဝႃႈသင်ဝႃႈၸိူင်ႉၼႆၼေႃႈ တီႈပိူၼ်ႈလုမ်းလႃးၵူၼ်းပဵၼ် ဝႃႈၸိူင်ႉၼႆ မၼ်းၵေႃႈႁမ်ႉလူဝ်ႇၾႆးၼႆၶႃႈၼႃႇ။ ဢၼ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၾႆးၾႃႉလပ်းမွတ်ႇၵႂႃႇတင်းမူတ်း ၸိူင်ႉၼင်ႇၼႆၼႆႉ ပဵၼ်ယွၼ်ႉၵွပ်ႈပိူဝ်ႈသင်ဝႃႈ။ ၶေႃႈထီႉၼိုင်ႈၶႃႈ ယွၼ်ႉၵွပ်ႈပိူဝ်ႈဝႃႈ ႁႅင်းထၢတ်ႈၼႆႉ မၼ်းၶၢတ်ႇ ၶၢတ်ႇတႄႉၶၢတ်ႇဝႃႈယဝ်ႉၼႆဢေႃႈ။ ၶိဝ်းပႃးၼႆႉၶႃႈ လႆႈပိုင်ႈဢိင်လွင်ႈဢဝ်ၶဝ်ႈၼမ်ႉမၼ်း ပိူဝ်ႈတႃႇဢဝ်မႃးၸႂ်ႉတိုဝ်းႁဵတ်းၾႆးၾႃႉၼႆႉ ပဵၼ်ပိူင်လူင်မၼ်းၶႃႈ။ ၵူၺ်းၵႃႈဝႃႈၼႆ ၶဝ်သမ်ႉၺႃးပၼ်ႁႃပတိၶၢတ်ႈ လွင်ႈၶွင်ႉၶမ်ၼမ်ႉမၼ်းလိပ်း ယဝ်ႉၵေႃႈ လွင်ႈလွမ်ႉႁွပ်ႈ လွင်ႈႁႅတ်ႉႁၢမ်ႈၾၢႆႇႁႅင်းထၢတ်ႈ ႁူမ်ႈပႃးထိုင် မိူင်းဢူၺ်းလီ ဢၼ်ၵႆႉသူင်ႇၼမ်ႉမၼ်းပၼ်ၼၼ်ႉၵေႃႈ လူတ်းယွမ်းလူင်း ၼင်ႇတႄႉတႄႉဝႃႈဝႃႈ ၸိူင်ႉၼႆဢေႃႈ။ ထီႉသွင် ၶူင်းသၢင်ႈပိုၼ်ႉထၢၼ် လႄႈ ႁူင်းၾႆးၾႃႉၼႆႉ မၼ်းၵဝ်ႇ။ ႁူင်းၾႆးၾႃႉႁႅင်းထၢတ်ႈ ၶွင်ၶိဝ်းပႃး တင်းၼမ်တင်းလၢႆၼႆႉၼႃႇ ၸႂ်ႉၵၢၼ်ၸႂ်ႉငၢၼ်းမႃး ၶၢဝ်းတၢင်းႁိုင် 30 ထိုင် 50 ပီ ၸိူင်ႉၼႆဝႃႈ။ ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း ၶိူင်ႈၸၢၵ်ႈ တႃႇတေမႃးမႄးမႃးႁၢင်ႈ ႁဵတ်းၸိူင်ႉၼႆၵေႃႈ မၼ်းၶၢတ်ႇ မၼ်းမီးၵုမ်ႇထူၼ်ႈပဵင်းပေႃးၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဵတ်းႁႂ်ႈႁူင်းၾႆးၾႃႉလူင်လႄႈ ၸိူင်ႉၼႆၼႆႉၶႃႈ မၼ်းၵေႃႈဢမ်ႇၸၢင်ႈႁဵတ်းၵၢၼ် ပၼ်ႇၵၢၼ်လႆႈလီ မၼ်းၵွႆမၼ်းႁၢင်ႈၵႂႃႇဝႃႈ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈပႃးၶႃႈ။ ၵမ်းၼႆႉ ထီႉသၢမ်ၶႃႈ သၢႆသူင်ႇၼမ်ႉမၼ်း ဢၼ်ဝႃႈၼႆႉၼေႃႈ မၼ်းၵေႃႈဢမ်ႇၸၢင်ႈႁွင်ႉႁပ်ႉလႆႈ ၶဝ်ႁွင်ႉဝႃႈ ရပူပ်ႇပိူင်သၢႆသူင်ႇၼၼ်ႉ မၼ်းဢမ်ႇၸၢင်ႈႁွင်ႉႁပ်ႉလႆႈ။ မိူဝ်ႈဝႃႈ ႁူင်းၾႆးၾႃႉယႂ်ႇယႂ်ႇတီႈၼိုင်ႈ လပ်းၵႂႃႇယဝ်ႉၼေႃႈ မၼ်းၵေႃႈတေမီးၽွၼ်းတုမ်ႉယွၼ်ႈ ပဵၼ်သၢႆ ပဵၼ်ၼႅင်ႈပဵၼ်သၢႆ လူင်းၵႂႃႇ ႁဵတ်းၸိူင်ႉၼႆၶႃႈ။ မိူၼ်ၼင်ႇဝႃႈ ပေႃးဝႃႈ ႁူင်းၾႆးၾႃႉယႂ်ႇယႂ်ႇလူင်လူင် မၼ်းလပ်းယဝ်ႉၼႆ ႁူင်းၾႆးၾႃႉဢွၼ်ႇဢွၼ်ႇၼႆႉၵေႃႈ လပ်းၵႂႃႇၸွမ်းၵမ်းလဵဝ်ဝႃႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်ၼႅင်ႈပဵၼ်သၢၼ်ၵၼ်လူင်းၵႂႃႇ ႁဵတ်းၸိူင်ႉၼႆၼၼ်ႉၼႃႇ။ ဢေႃႈ လွင်ႈတၢင်းမၼ်းၼႆႉတႄႉ ပဵၼ်ၸိူင်ႉၼႆ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉ ၽွၼ်းတုမ်ႉယွၼ်ႈတေႃႇၵူၼ်းဝၢၼ်ႈၵူၼ်းမိူင်းလႄႈ တူင်ႇဝူင်းၵူၼ်းၶႃႈ။ ၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၼႆႉတႄႉၵေႃႈ တိူဝ်ႉၶိူၵ်ႈၵမ်းလဵဝ်ၼႆၶႃႈဢေႃႈ။ ဢမ်ႇဝႃႈတေပဵၼ်ၽတ်ႉလူမ်းဝႃႈ ဢႄးၵွၼ်းဝႃႈ ဢၼ်မီးဝႆႉတီႈၼႂ်းႁေႃၼႂ်းႁိူၼ်းၼၼ်ႉၵေႃႈ ၸႂ်ႉၵၢၼ်ၸႂ်ႉငၢၼ်းလႆႈ မႆႈၵေႃႈမႆႈၼႃႇ ၼႆဝႃႈၼႆၼႃႇ။ ဢႃႇႁႃႇရတၢင်းၵိၼ် ဢၼ်ဝႆႉတီႈၼႂ်းတူႈယဵၼ်ၶႃႈၼေႃႈ ၼိူဝ်ႉ မိူၼ်ၸိူင်ႉဝႃႈ ပႃဝႃႈ တၢင်းၵိၼ်တၢင်းယမ်ႉ ႁဵတ်းၸိူင်ႉၼႆ မၼ်းၵေႃႈၼဝ်ႈ မၼ်းၵေႃႈမဵၼ် ပေႃးဝႃႈတူႈယဵၼ်မီးၾႆးၵေႃႈ ၸိူင်ႉၼင်ႇတီႈႁူႉၵၼ်ၼၼ်ႉယဝ်ႉၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈ ၼမ်ႉၵိၼ်ၼမ်ႉၸႂ်ႉထႅင်ႈၵမ်းၼႆႉၶႃႈၼႃႇ။ မၢင်တီႈမၢင်တီႈၼႆႉ ပိူၼ်ႈတေၸႂ်ႉၶဝ်ႁွင်ႉၼမ်ႉပႃႇပႃးၶႃႈၼေႃႈ၊ ၼမ်ႉတီႈဢၼ်မႃးၸွမ်းတေႃႇၸိူင်ႉၼႆ။ မိူဝ်ႈလဵဝ်တီႈမိူင်းႁဝ်းၵေႃႈမီးၸိူင်ႉၼႆ ၸွင်ႇမႅၼ်ႈၶႃႈ။ မၢင်ႁိူၼ်းၼႆႉၵေႃႈတေၸႂ်ႉၼမ်ႉမေႃႇၶႃႈၼေႃႈ၊ မၢင်ႁိူၼ်းၵေႃႈတေၸႂ်ႉၼမ်ႉဢၼ်လႆမႃးၸွမ်းတေႃႇ ႁဵတ်းၸိူင်ႉၼႆ။ ဢၼ်ၼႆႉၵေႃႈၵိုတ်းႁဵတ်းၼႆၼႃႇ။ ဢၼ်ပဵၼ်ၾူၼ်းမိုဝ်းထိုဝ်လႄႈ ဢိၼ်ႇထႃႇၼႅတ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ လုတ်ႈၵေႃႈႁၢႆၶႃႈ လၢႆပိုၼ်ႉတီႈၶႃႈ။ မၼ်းၵေႃႈဢမ်ႇၸၢင်ႈတိတ်းတေႃႇၵပ်းသိုပ်ႇႁႃၵၼ် ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ၊ ႁူင်းယႃယႃလႄႈ ၾၢႆႇတၢင်းမေႃယႃၶဝ် ႁူပ်ႉထူပ်းၺႃးလွင်ႈၵပ်ႉၵိၼ်းၶႃႈ။ ႁူင်းယႃၼႆႉၼေႃႈ ၵေႃႈၵႃႈလႆႈၸႂ်ႉၶိူင်ႈပၼ်ႇၾႆး ဢၼ်မီးဝႆႉၼၼ်ႉၼႃႇ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇပေႃးၵုမ်ႇထူၼ်ႈၶႃႈ ထိုင်တီႈႁဵတ်းႁႂ်ႈလႆႈၶၢႆႉဝၼ်းၶၢဝ်းယၢမ်း ဢၼ်ဝႃႈတေၽႃႇတတ်းဝႃႈ လွင်ႈႁၵ်ႉသႃ ဢၼ်တေဢမ်ႇပေႃးလူဝ်ႇႁိမ်ၼႅတ်ႈၼႃႇဢလႃးၼႆႉၵႂႃႇ ၸိူင်ႉၼႆဢေႃႈ။ ဢိင်ၼိူဝ်ပိူင်ပဵၼ်လွင်ႈၼႆႉႁေၵေႃႈ မိူဝ်ႈလဵဝ်ၼႆႉၼႃႇ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်ၶႃႈ။ မီးၵူၼ်းဝၢၼ်ႈၵူၼ်းမိူင်း မၢင်ၸိူဝ်းမၢင်ပိုၼ်ႉတီႈၼႆႉ တႄႇဢွၵ်ႇမႃးတူင်ႉၼိုင်ယဝ်ႉဢႃႉ မၼ်းၸိူင်ႉဝႃႈ မႃးတွႆႇမေႃႈတွႆႇၵၢၵ်ႇ ၼႄၽၢင်ႁၢင်ႈလွင်ႈဢမ်ႇပဵင်းပေႃးႁၢၼ်ႉၸႂ် ပေႃးယဝ်ႉၵေႃႈ ဢွၼ်ၵၼ်ဢွၵ်ႇမႃးပႆၼႄၵၢင်ၸႂ် ၼိူဝ်သဵၼ်ႈတၢင်းသၢႆတၢင်း တုၵ်းယွၼ်းႁႂ်ႈလူင်ပွင်ၸိုင်ႈၼႆႉ ၵႄႈလိတ်ႈလွင်ႈၶွင်ႉၶမ် ၾႆးၾႃႉလပ်းမွတ်ႇ လႄႈ ငဝ်းလၢႆးပၢႆးမၢၵ်ႈမီးတူၵ်းၼႆႉ ၼင်ႇဝႆးၽႆး ၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ၶူႈမၼ်းၼႆႉတႄႉၵေႃႈၼႆ လွင်ႈၶဵင်ႇတႃႉ လွင်ႈတၢင်းယၢပ်ႇၽိုတ်ႇ ၾႆးၾႃႉလပ်းမွတ်ႇ ပွၵ်ႈၵမ်းၼႆႉၼႆႉၼႆ မၼ်းၵေႃႈႁဵတ်းႁႂ်ႈတိူဝ်ႉၶိူၵ်ႈလၢႆလၢႆတွၼ်ႈ ၼႂ်းမိူင်းၶိဝ်းပႃးၼၼ်ႉၶႃႈၼႃႇၼေႃႈ။ တိူဝ်ႉၶိူၵ်ႈပႃးၼႂ်းတွၼ်ႈပၢႆးမၢၵ်ႈမီး တူင်ႇဝူင်းၵူၼ်း ၽဝၸၢတ်ႈပၢၼ် ၵၢၼ်ယူႇသၢင်ႈသဝ်း ၵူၼ်းဝၢၼ်ႈၵူၼ်းမိူင်း ႁဵတ်းၼႆၼေႃႈ။ ၸိူင်ႉမိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇ ပႃးၸဵမ်တီႈၼႂ်းႁူင်းယႃဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈ။ လႆႈႁူႉဝႃႈ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ ၶတ်းၸႂ်ႁႃလၢႆးတၢင်း ပိူဝ်ႈတႃႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၸၢင်ႈမီးၾႆးၾႃႉၸႂ်ႉတိုဝ်းလႆႈ ၼင်ႇဝႆးၽႆးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၶႃႈ။ လိူဝ်သေၼၼ်ႉၵေႃႈ ၶၢဝ်ႇငၢဝ်းၼွၵ်ႈမိူင်းၼႆၶႃႈၼေႃႈ မၼ်းယူႇတီႈႁွင်ႈၵၢၼ်ၶၢဝ်ႇလၢႆလၢႆႁွင်ႈၵၢၼ် ပိူၼ်ႈၼႆႉၵေႃႈ လႆႈဢွၵ်ႇဝႆႉၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၼေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈပဵၼ်ဢၼ်လီတူၵ်းၸႂ်မိူၼ်ၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ပိုၼ်ႉတီႈတီႈလႂ်သဵမ်ဝႃႈ ပေႃးဝႃႈမၼ်းမီးၾႆးၾႃႉၸႂ်ႉယဝ်ႉၼႆၸိုင် မၼ်းၵေႃႈတိူဝ်ႉၶိူၵ်ႈႁႅင်းၼေႃႈ ပီႈၼွင်ႉၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းႁဝ်းၼႆတႄႉၵေႃႈ ယင်းမီးၾႆးၾႃႉၸႂ်ႉတိုဝ်းယူႇ ပဵၼ်ၵမ်းပဵၼ်ၵမ်းၼေႃႈ ယင်းသွၼ်ႇဝႃႈၶႅၼ်းယူႇ ၸွင်ႇဝႃႈၼၼ်ၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆဢေႃႈ။ ၶပ်ႉမၢႆဢွၵ်ႇမႃးယဝ်ႉၶႃႈ။ တၢင်းၾၢႆႇလူင်ပွင်ၸိုင်ႈၶႃႈၼေႃႈ ပိုၼ်ၽၢဝ်ႇ ၶၢဝ်းတၢင်းၸွမ်ၸိုင်ႈ မိၼ်းဢွင်ႇလၢႆႇ ႁၢင်ႈႁႅၼ်းတေၶဝ်ႈမိူင်းထႆး ၼင်ႇပဵၼ်တၢင်းၵၢၼ် ၼႂ်းဝၼ်းထီႉ 6 လႄႈ 7 လိူၼ်ထူၼ်ႈ 8 ပီ 2026 ၼႆႉ ဝႃႈၼႆၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းႁူမ်ႈတုမ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸွမ်ၸိုင်ႈမိၼ်းဢွင်ႇလၢႆႇ ႁၢင်ႈႁႅၼ်းတေဢွၵ်ႇၶၢဝ်းတၢင်းၶဝ်ႈမိူင်းထႆး ၼင်ႇပဵၼ်တၢင်းၵၢၼ် ၸွမ်းၼင်ႇ ၶေႃႈၽိတ်ႈမွၵ်ႇၶွင်ၸွမ်ၽွင်းလူင်မိူင်းထႆး ဝႃႈၼႆၶႃႈဢေႃႈ။ လႆႈႁူႉဝႃႈ မီးၶပ်ႉမၢႆတေႁူပ်ႉထူပ်းတင်းၸွမ်ၽွင်းလူင်မိူင်းထႆးၶႃႈ။ ပေႃးယဝ်ႉၵေႃႈ တေႁူပ်ႉထူပ်းပႃး ၵူၼ်းဢၼ်ပဵၼ်ၽူႈတႅၼ်းၾၢႆႇပၢႆးမၢၵ်ႈမီး ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး လႄႈ တေၶဝ်ႈႁူမ်ႈပႃး Business Forum လႆႈၸိူဝ်းၼႆႉ ႁဵတ်းၼႆဢေႃႈ။ လွင်ႈဢွၵ်ႇၶၢဝ်းတၢင်းပွၵ်ႈၵမ်းၼႆႉတႄႉၵေႃႈၼႆ မီးယိူင်းဢၢၼ်းပဝ်ႉမၢႆ ပိူဝ်ႈတႃႇ ပိၼ်ႇပၢႆႇလႅၵ်ႈလၢႆႈပၢႆးဝူၼ်ႉ ၼင်ႇပိုတ်ႇၵႂၢင်ႈၵႂၢင်ႈၶႂၢင်ၶႂၢင် ၼင်ႇပဵၼ်ဢူၺ်းလီၵၼ်။ ပေႃးယဝ်ႉၵေႃႈ ၵမ်ႉထႅမ်ပၼ်ႁႅင်း ႁႂ်ႈတိူဝ်းမီးလွင်ႈၸမ်ၸႂ်ဢၼ်လီတေႃႇၵၼ် ဝူင်ႈၵၢင်သွင်ၸိုင်ႈမိူင်း။ ပေႃးယဝ်ႉၵေႃႈ ပၼ်ႁႅင်းဢီး ႁႂ်ႈတိူဝ်းမီးလွင်ႈႁူမ်ႈမိုဝ်းၵၼ် တီႈဢၼ်ပဵၼ်ၽွၼ်းပၢင်ၽွၼ်းလီႁူမ်ႈၵၼ် ဢမ်ႇဝႃႈတေပဵၼ်ၾၢႆႇပၢႆးမၢၵ်ႈမီး ၾိင်ႈႁိတ်ႈႁွႆး လႄႈ တၢင်ႇၸိူဝ်ႉတၢင်ႇပိူင် လႆႈၸိူဝ်းၼႆႉၼႆဢေႃႈ။ ဢေႃႈၶႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉ တေပဵၼ်ႁိုဝ်ၼႆ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်လၢႆလၢႆၾၢႆႇ ပိူၼ်ႈၵေႃႈဢွၼ်ၵၼ် ပၵ်းတႃပႂ်ႉတူၺ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၸူၼ်း တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႄႈၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။